ၶၢဝ်ႇ တမ်ႇရူတ်ႇ တေႃးသျေႃးတေႃး ဢမ်ႇၼၼ် တမ်ႇရူတ်ႇပၢႆးလႅၼ်လိၼ် ဢဝ်ၵွင်ႈပွတ်းယိုဝ်း ၵူၼ်းၵိၼ်ၸၢင်ႈ ၶေႃႈလူတ်ႉၶိူင်ႈႁပ်ႉၸၢင်ႈ တၢႆသွင်ၵေႃႉ မၢတ်ႇၸဵပ်းၼိုင်ႈၵေႃႉ တီႈႁူၺ်ႈၶႂၢင် မိူင်းၵွၵ်ႇ ၸိုင်ႈထႆး ယွၼ်ႉတူၵ်းလူင်းၵႃႈလူတ်ႉၶိူင်ႈ ယွၼ်ႉဢမ်ႇတူၵ်းလူင်းၵၼ်လႆႈဝႃႈၼႆ။ မိူဝ်ႈၼႆႉ ဝၼ်းထီႉ 15 6 လိူၼ် ပီ 2026။ မိူဝ်ႈၼႆႉ ဝၼ်းထီႉ 14 6 လိူၼ် ပီ 2026 ၶၢဝ်းယၢမ်း 2 မူင်းၵၢင်ၼႂ် တီႈႁူၺ်ႈၶႂၢင် မိူင်းၵွၵ်ႇ ၸိုင်ႈထႆးၼၼ်ႉ တီႈၼႃႈၵၢတ်ႇ ၵဵတ်ႉထုင်ႉၶျၢႆး ၼႃႈပၢၵ်ႇသွႆး ပရႃႉသူင်ႇၶေႃး 38 ၸုမ်းၵိၼ်ၸၢင်ႈ ၶေႃႈလူတ်ႉၶိူင်ႈႁပ်ႉၸၢင်ႈလႄႈ တမ်ႇရူတ်ႇပၢႆးလႅၼ်လိၼ် မီးပၼ်ႁႃ လွင်ႈၵႃႈလူတ်ႉၶိူင်ႈႁပ်ႉၸၢင်ႈသေ ထိုင်တီႈတူၵ်းလူင်းၵၼ်ဢမ်ႇလႆႈလႄႈ ၸင်ႇလႆႈမီးလွင်ႈပိုတ်းယိုဝ်းၵၼ်ၼႆယဝ်ႉ။ ၸွမ်းၼင်ႇၵေႃႉႁူႉႁၼ်ပိူင်ပဵၼ်လွင်ႈၼႆႉ လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ဝႃႈ ယွၼ်ႉတူၵ်းလူင်းၵႃႈလူတ်ႉၶိူင်ႈႁပ်ႉၸၢင်ႈ ဢမ်ႇတူၵ်းလူင်းၵၼ်လႆႈ ယွၼ်ႉဝႃႈ တမ်ႇရူတ်ႇပၢႆးလႅၼ်လိၼ်ၼၼ်ႉ တေလုၵ်ႉတီႈႁူၺ်ႈၶႂၢင် ၵႂႃႇတီႈမႅၵ်ႉၵသၼ် ၸုမ်းလူတ်ႉၶိူင်ႈႁပ်ႉၸၢင်ႈ ယွၼ်း 120 ဝၢတ်ႇ ဢမ်ႇၼၼ် 120 ဝၢတ်ႇ မၼ်းၸၢႆးသမ်ႉ တေႃႇလွင်းၼႂ်းၵႃႈၶၼ် 60 ဝၢတ်ႇ ထိုင် 80 ဝၢတ်ႇၵူၺ်းသေ ထိုင်တီႈတေႃႇလွင်းၵႃႈၶၼ် လူတ်ႉၶိူင်ႈႁပ်ႉၸၢင်ႈ ဢမ်ႇတူၵ်းလူင်းၵၼ်လႆႈလႄႈ ၸင်ႇလႆႈမီးလွင်ႈထဵင်မေႃးထႃႉလႃႇၵၼ်လႄႈ ထိုင်တီႈပေႃးလႆႈယိုဝ်းၵၼ်ဝႃႈၼႆ။ ၸွမ်းၼင်ႇၼႂ်းၵွင်ႈ CCTV ၶႅမ်ႇမရႃႇ ဢၼ်ထၢႆႇဝႆႉၼၼ်ႉတႄႉ လႆႈႁၼ် ၸုမ်းၵိၼ်ၸၢင်ႈ ၶေႃႈလူတ်ႉၶိူင်ႈႁပ်ႉၸၢင်ႈ ဢဝ်တိၼ်ထိပ်ႇသႂ်ႇ တမ်ႇရူတ်ႇၵေႃႉၼၼ်ႉ ဢွၼ်တၢင်းလႄႈ တင်ႈတေႁူမ်ႈၵၼ်ထိပ်ႇတိုပ်ႉ တမ်ႇရူတ်ႇပၢႆးလႅၼ်လိၼ်ၵေႃႉၼၼ်ႉလႄႈ ၸင်ႇလႆႈလႅၼ်ႈၵႂႃႇယၢၼ်ၵႆတၢၼ်ႇတၢၼ်ႇယဝ်ႉသေ ထူၵ်ႈဢွၵ်ႇၵွင်ႈပွတ်းမၼ်းၸၢႆး ယိုဝ်းသႂ်ႇ ၸုမ်းဢၼ်ၵိၼ်ၸၢင်ႈ ၶေႃႈလူတ်ႉၶိူင်ႈႁပ်ႉၸၢင်ႈ တၢႆသွင်ၵေႃႉ မၢတ်ႇၸဵပ်းၼိုင်ႈၵေႃႉဝႃႈၼႆ။ ဝၢႆးသေမၼ်းၸၢႆးယိုဝ်းယဝ်ႉၵေႃႈ မၼ်းၸၢႆးၸင်ႇပႃးၵွင်ႈမၼ်းၸၢႆးသေ ၶဝ်ႈမွပ်ႈယွမ်းၼွမ်းတူဝ် တီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း။ မၼ်းၸၢႆးလၢတ်ႈဝႃႈ ဢၼ်လႆႈႁဵတ်းသၢင်ႈၵႂႃႇၸိူင်ႉၼင်ႇၼႆၼႆႉ ပဵၼ်တႃႇၵႅတ်ႇၶႄတူဝ်ၸဝ်ႈၵဝ်ႇၵူၺ်းၼႆယဝ်ႉ။ ဝၢႆးသေၶၢဝ်ႇႁူဝ်ၼႆႉ ပဵၼ်မႃးယဝ်ႉ ယူႇတီႈတူင်ႇဝူင်းထႆး တေဢွၵ်ႇပဵၼ်သွင်ၽၢၵ်ႇ လႄႈႁၼ်ထိုင်ပဵၼ်သွင်ၽၢၵ်ႇ။ မၢင်ၸိူဝ်းဝႃႈ ၵိုင်ႇထုၵ်ႇယဝ်ႉ တီႈဢၼ်ၸုမ်းဢၼ်ၵိၼ်ၸၢင်ႈ ၶေႃႈလူတ်ႉၶိူင်ႈႁပ်ႉၸၢင်ႈ ထူပ်းၺႃးၸိူင်ႉၼင်ႇၼႆၼႆႉ ယွၼ်ႉဝႃႈ ၸုမ်းဢၼ်ၵိၼ်ၸၢင်ႈ ၶေႃႈလူတ်ႉၶိူင်ႈႁပ်ႉၸၢင်ႈၼၼ်ႉ တိၼ်တိုပ်ႉသႂ်ႇ တိၼ်ထိပ်ႇသႂ်ႇ တမ်ႇရူတ်ႇၵေႃႉၼၼ်ႉ ဢွၼ်တၢင်းလႄႈ ၵိုင်ႇထုၵ်ႇယဝ်ႉဝႃႈၼႆ။ လႄႈၽၢႆႇၼိုင်ႈတၢင်းၼိုင်ႈၵေႃႈ ႁၼ်ထိုင်ဝႃႈ လွင်ႈတၢင်းဢၼ်လႆႈႁဵတ်းသၢင်ႈၸိူင်ႉၼင်ႇၼႆၼႆႉ ၵႅတ်ႇၶႄတူဝ်ဢၼ်ဝႃႈၼၼ်ႉ ဢမ်ႇပဵၼ်ၵႂႃႇလႆႈယဝ်ႉ။ ပဵၼ်ႁိုဝ်ၵေႃႈ တမ်ႇရူတ်ႇၵေႃႉၼၼ်ႉ တိုၼ်းတင်ႈၸႂ်ဢဝ်ပိူၼ်ႈတၢႆၵူၺ်းဝႃႈၼႆ။ ဢၼ်ၼႆႉၵေႃႈ တေႃႈလဵဝ်ၼႂ်းသိုဝ်ႇတူင်ႇဝူင်းထႆးၶဝ် ဢွၼ်ၵၼ်ထဵင်ၵၼ်တႄႉတႄႉဝႃႈဝႃႈၶႃႈၼေႃႈ။ လႄႈၸိူင်ႉႁိုဝ်ၶႃႈလႃႇ ပေႃးၼႆၸိုင်ၼႆ ယူႇတီႈတမ်ႇရူတ်ႇၵေႃႉၼႆႉၶႃႈၼေႃႈ မၼ်းၸၢႆးၵေႃႈယွမ်းႁပ်ႉတၢင်းၽိတ်းမၼ်းယူႇ။ ၵူၺ်းၵႃႈဝႃႈ ယူႇတီႈၼႂ်းသိုဝ်ႇတူင်ႇဝူင်းထႆးၶဝ်ၵေႃႈ ဢွၼ်ၵၼ်ႁၼ်ထိုင်ပဵၼ်သွင်ၽၢၵ်ႇၶၢင်ႈတၢင်းၼၼ်ႉၶႃႈၼေႃႈ။ ၽၢႆႇၼိုင်ႈတၢင်းၼိုင်ႈၵေႃႈဝႃႈ ယဝ်ႉဝႃႈ တမ်ႇရူတ်ႇၵေႃႉၼၼ်ႉ ယိုဝ်းသႂ်ႇၸိူင်ႉၼင်ႇၼၼ်ၼႆ မၼ်းၸၢႆးၵေႃႈ ၵႅတ်ႇၶႄတူဝ်မၼ်းၵူၺ်းလူးၼႆၶႃႈၼေႃႈ။ လႄႈထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈဝႃႈ မၼ်းၸၢႆးလၢႆးဝႃႈ ၵႅတ်ႇၶႄတူဝ်ၼႆႉ မၼ်းပူၼ်ႉၵႂႃႇပႅတ်ႈယဝ်ႉဝႃႈ။ ပေႃးၵႅတ်ႇၶႄတူဝ်ၼၼ်ႉၼႆ ယိုဝ်းၵမ်းသွင်ၵမ်း ယိုဝ်းယွၵ်ႇၵမ်းသွင်ၵမ်း ဢမ်ႇၼၼ်ၵေႃႈ ယိုဝ်းၸွမ်းၶႃၸွမ်းႁၢင်ၵူၺ်းၼႆ။ ဢၼ်ၼႆႉသမ်ႉ ယိုဝ်းတေႃႇပေႃးမူတ်းမႅၵ်ႉၼႆၶႃႈၼေႃႈ။ တေၵေႃႈ လုမ်းတႅပ်းတတ်းတြႃး တေတႅပ်းတတ်းတြႃးဢွၵ်ႇၸိူင်ႉႁိုဝ်ၵေႃႈ ဢမ်ႇႁူႉၼၼ်ႉၶႃႈၼေႃႈ။ တေၵေႃႈလႆႈဝႃႈ ၶၢဝ်ႇလိုဝ်းၶၢဝ်ႇလင် ၼႂ်းသိုဝ်ႇတူင်ႇဝူင်းထႆးၶဝ်တႄႉတႄႉဝႃႈဝႃႈၶႃႈၼေႃႈ။ ၵေႃႈမၢင်ၸိူဝ်းၵေႃႈဝႃႈ သင်ဝႃႈမၼ်းမီးၵွင်ႈလူးၼႆ တမ်ႇရူတ်ႇပၢႆးလႅၼ်လိၼ်ၵေႃႉၼႆႉ တေပဵၼ်ႁိုဝ်ၼႆၼၼ်ႉၶႃႈၼႃႇ။ ႁိုဝ်လႃႇၼႆ တမ်ႇရူတ်ႇၵေႃႉၼႆႉတႄႉၵေႃႈ မၼ်းဢမ်ႇလႆႈယူႇၼႂ်းၵၢၼ်မၼ်းၼႆ ႁဵတ်းသၢင်ႈၼၼ်ႉၶႃႈၼေႃႈ။ မၼ်းၸၢႆးၵေႃႈ ဢမ်ႇလႆႈၼုင်ႈၶူဝ်းတမ်ႇရူတ်ႇသေလႄႈႁဵတ်းၼႆ ယွၼ်ႉဝႃႈမၼ်းၸၢႆး လႆႈၶႂၢင်ႉလိုဝ်ႈဝႆႉၼၼ်ႉၶႃႈၼေႃႈ။ လႆႈၶႂၢင်ႉလိုဝ်ႈဝႆႉသေလႄႈၼႆ ပႃးသၢဝ်မၼ်းၼႆႉ မႃးၵိၼ်ၶဝ်ႈတူမ်ႈၶဝ်ႈႁၢင်ႈၼႆၶႃႈဝႃႈ။ ယူႇတီႈၼႂ်းၶၢဝ်ႇလၢတ်ႈတႄႉၶႃႈၼႃႇ။ တႄႉမၼ်းၸၢႆးၵေႃႈ သူင်ႇသၢဝ်မၼ်းမိူဝ်းတၢင်းဢဝ် ၵူၺ်းၵႃႈ မၼ်းၸၢႆးၵေႃႈ တေၶႂၢင်ႉဝိၼ်းမေႃးသၢႆး ဢမ်ႇၼၼ်ၵေႃႈ လူတ်ႉၶိူင်ႈႁပ်ႉၸၢင်ႈၶဝ် မိူဝ်းသူင်ႇမၼ်းၸၢႆး တီႈႁွင်ႈလိုဝ်ႈၼႆၼၼ်ႉၶႃႈၼေႃႈ။ ၵူၺ်းၵႃႈ သမ်ႉမႃးၺႃးပိူင်ပဵၼ်ၸိူင်ႉၼၼ်ၼႆၶႃႈၼႃႇ။ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ၶႃႈ လူဝ်ႇမီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်လႆႈတၢင်းႁၼ်ထိုင်ဝႆႉ တၢင်းတႂ်ႈဝီႇတီႇဢူဝ်ႇၶွင်ၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။